သိုၵ်းၶႃၸၢင်ႈၵူၺ်း၊ ၽႂ်ၸၢင်ႈၵဝ်ၵေႃႈ ၵဝ်ႁဵတ်းပၼ်ၵေႃႉၼၼ်ႉၵူၺ်း။ မၼ်းဝႃႈဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ ဝႃႈၸိူင်ႉၼၼ်ၼႆ ဢၼ်ပဵၼ် ဢၼ်ႁဵတ်းလႆႈ ဢၼ်ယိုတ်းၼႃႈလိၼ်လႆႈၼမ်ၼႆႉ မၼ်းပဵၼ် ပရီႇၵူဝ်ႇၸိၼ်ႇ။ ၵမ်းၼႆႉ မၼ်းယိုတ်းလႆႈၼႃႈလိၼ်လႆႈၼမ်။ ၵမ်းၼႆႉ ပဵၼ်ၽူႈပွင်ၵၢၼ်သိုၵ်းၼႆႉ ၵူၼ်းမိူင်းဢမ်ႇပေႃးၸႂ်ၼႂ်းမၼ်း ႁဵတ်းသင်လႄႈ မႂ်းၼႆႉ ပဵၼ်ၽူႈပွင်ၵၢၼ်သိုၵ်း မႂ်းပိၵ်ႉလႆႈတီႈလိၼ်ဢေႇ။ ၽူၼ်ငၢၼ်းမၼ်းဢမ်ႇမီးၼႃႇၼေႃႈ၊ ဢၼ်ပဵၼ်ၼႃႈၵၢၼ် ဢၼ်တီႈမၼ်းႁဵတ်းဢွၵ်ႇမႃးၼႆႉ ဢမ်ႇမီး။ ၵမ်းၼႆႉ မၼ်းၵေႃႈသမ်ႉၵူဝ်ပူႇတိၼ်ႇပွတ်းပႅတ်ႈမၼ်း၊ မၼ်းၵေႃႈၸင်ႇလႆႈႁၵ်းလင်ပရီႇၵူဝ်ႇၸိၼ်ႇ လၵ်ႉယိုဝ်းပႅတ်ႈပရီႇၵူဝ်ႇၸိၼ်ႇ လၵ်ႉယိုဝ်းပႅတ်ႈၵူၼ်းႁေႃပရီႇၵူဝ်ႇၸိၼ်ႇ တၢင်းလင်လႄႈၼေႃႈ။ ၵမ်းၼႆႉ ပရီႇၵူဝ်ႇၸိၼ်ႇၼႆႉၵေႃႈ ပေႃးၼၼ်ၼႆ ႁဝ်းၼႆႉ ထုၵ်ႇႁၵ်းလင်ဢႃႈ။ မၼ်းၶိုၼ်းမၢင်ႉၶိုၼ်းၼႃႇ ၵမ်းၼႆႉၼေႃႈ၊ ၶိုၼ်းၶဝ်ႈမိူဝ်းယိုတ်းမိူင်း ၼႂ်းမိူင်းရတ်ႉသျႃး မိူင်းၼိုင်ႈၼႃႇၶႃႈၼေႃႈ။ တီႈမိူဝ်းယိုတ်းဢႃႈ၊ ပေႃးယိုတ်းဢႃႈ ၵမ်းၼႆႉ ပရီႇၵူဝ်ႇၸိၼ်ႇၼႆႉ မၼ်းဝႃႈယိုတ်းမိူင်းၼႆႉၼႆ ၵူၼ်းမိူင်းၼႆႉ ဢွၼ်ၵၼ်ယွင်ႈဢၢမ်းမၼ်းမူတ်းဢႃႈ၊ ဢွၼ်ၵၼ်ပၼ်ႁႅင်းမၼ်းမူတ်း ပၼ်မၼ်းယိုတ်းငၢႆႈငၢႆႈ။ ၵမ်းၼႆႉ ဢၼ်ပဵၼ်ၽူႈပွင်ၵၢၼ်သိုၵ်းရတ်ႉသျႃးၼႆႉ သီႇလႄႇၼႃႇတႃႇလူးၼၼ်ႉၶႃႈၼေႃႈ။ ၵမ်းၼႆႉ မၼ်းၵေႃႈပွႆႇမၼ်းယိုတ်း။ ၶဝ်ပွႆႇယိုတ်းဢႃႈၼႆ ပရီႇၵူဝ်ႇၸိၼ်ႇၼႆႉဝႃႈ ႁဝ်းတေၶဝ်ႈမိူဝ်းသိမ်း ႁဝ်းတေၶဝ်ႈမိူဝ်းယိုတ်းဝဵင်းလူင် မေႃႉသၵူဝ်ႇ။ သင်ဝႃႈဢမ်ႇမီး ပႄႇလႃႇရုတ်ႉၼႆတႄႉ မၼ်းတေမိူဝ်းတႄႉၼင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈမိူဝ်ႈယၢမ်းၼၼ်ႉၼႆႉ မၼ်းမီးႁႅင်းဢဝ် မၼ်းယိုတ်းလႆႈၼႂ်းမိူင်းယူႇၶရဵၼ်းၵေႃႈ မၼ်းယိုတ်းလႆႈၼမ်ဢဝ် ႁႅင်းမၼ်း ၵူၼ်းၼႆႉ မၼ်းမိူၼ်ၸိူင်ႉဝႃႈ ပေႃးႁဵတ်းလႆႈၵၢၼ်ၶႅမ်ႉလႅပ်ႈဢဝ်ၼႆ ႁႅင်းၸႂ်မၼ်းတိုဝ်ႉလိူဝ်ၼႃႇၶႃႈၼေႃႈ။ ပေႃးဝႃႈ ဢၢႆႈၸွမ်ပွင်သိုၵ်းၵေႃႉၼႆႉ ဢမ်ႇလူင်းၼႆ ၵဝ်တေၶဝ်ႈမိူဝ်းႁႃပူႇတိၼ်ႇ မၼ်းဝႃႈၸိူင်ႉၼႆၶႃႈၼေႃႈ။ ဢၼ်ၶဝ်ႈမိူဝ်းႁႃပူႇတိၼ်ႇ တီႈမိူင်းလူင်မေႃႉသၵူဝ်ႇ မိူင်းလူင်ရတ်ႉသျႃးၼႃႇၶႃႈၼေႃႈ။ ၵမ်းၼႆႉ လႄႈ ၶိင်းပူႇတိၼ်ႇၼႆႉၵေႃႈ ႁူႉဝႃႈ မၼ်းႁူႉဝႃႈ ပရီႇၵူဝ်ႇၸိၼ်ႇၼႆႉ မၼ်းပဵၼ်တပႄးတၢမ်ၸႂ် ပဵၼ်ဢူၺ်းလီၸမ်ၸႂ်မၼ်းၶႃႈၼေႃႈ ဢူၺ်းၵေႃႉမၼ်းၶႃႈၼေႃႈ။ ယၢမ်ႈႁဵတ်းၶဝ်ႈႁဵတ်းၽၵ်းလဵင်ႉမၼ်းမႃး မိူၼ်တင်းၶႃႈၼေႃႈ ပဵၼ်ၸဝ်ႈၶွင်ၵုမ်ႇပၼီႇ ဝၵ်ႉၼႃႇၵရုပ်ႉၼႃႇ ၸိူင်ႉဝႃႈ တႃႇႁဵတ်းၶဝ်ႈႁဵတ်းၽၵ်းလဵင်ႉပူႇတိၼ်ႇၼႆႉ ပူႇတိၼ်ႇၼႆႉ မၼ်းတေဢမ်ႇၸၢင်ႈၵူၼ်းတီႈမၼ်းဢမ်ႇဝႆႉၸႂ်ၼေႃႈ ဝႃႈတၢင်ႇၵေႃႉမၼ်းတေၺႃးယၢပ်ႇဝိူဝ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸၢင်ႈပရီႇၵူဝ်ႇၸိၼ်ႇၼႆႉမႃးၼေႃႈ။ မိူၼ်တင်းၼႆႉ ပရီႇၵူဝ်ႇၸိၼ်ႇၼႆႉ မၼ်းပဵၼ်ၵူၼ်းႁဵတ်းၶၢႆၽၵ်းပၼ်ပူႇတိၼ်ႇၼႆၼႃႇ ပဵၼ်ၵုမ်ႇပၼီႇၼၼ်ႉၶႃႈၼေႃႈ ပဵၼ်ၵုမ်ႇပၼီႇႁပ်ႉႁဵတ်းၶၢႆၽၵ်းလဵင်ႉ။ ၵမ်းၼႆႉ မၼ်းၼၼ်ႉဝႃႈ ၶဝ်ၼႆႉ ၸမ်ၸႂ်ၸဝ်ႈမႃးၵေႃႈႁိုင်ဢဝ် ႁဵတ်းၵေႃႉၸဝ်ႈမႃးၵေႃႈႁိုင်ဢဝ် ယွၼ်းတင်ႈတပ်ႉသိုၵ်း ယွၼ်းတင်ႈၵုမ်ႇပၼီႇႁပ်ႉၸၢင်ႈၼႆႉ မၼ်းၵေႃႈလႆႈၸင်ႇလႆႈတင်ႈၶိုၼ်ႈမႃး ဝၵ်ႉၼႃႇၵရုပ်ႉၼၼ်ႉ လုၵ်ႉဢဝ်တီႈႁဵတ်းၶၢႆၽၵ်းၵေႃႈ မႃးပဵၼ်တပ်ႉသိုၵ်းၼေႃႈ တင်ႈတပ်ႉသိုၵ်းႁပ်ႉၸၢင်ႈ မိူင်းလႂ်ၸၢင်ႈ တေၵႂႃႇမိူင်းၼၼ်ႉ ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တေလႆႈထွမ်ႇပူႇတိၼ်ႇၼၼ်ႉၶႃႈၼႃႇ။ ၵေႃႈမႄႈပူႇတိၼ်ႇၵေႃႈႁၼ်ဝႃႈ မိူဝ်ႈလဵဝ်သိုၵ်းတီႈလႂ်မႃးၼႆၼၼ်ႉၶႃႈၼေႃႈ။ ပူႇတိၼ်ႇၵေႃႈတေထၢမ် ပရီႇၵူဝ်ႇၸိၼ်ႇၼေႃႈ မိူဝ်ႈလဵဝ်သိုၵ်းတီႈလႂ်မႃး သိုၵ်းၼၼ်ႉတႄႉ ဢမ်ႇယၢပ်ႇ ပေႃးၸဝ်ႈပၼ်ဝၢင်းၶႂၢင်ႉ ၶဝ်တေဢဝ်ၵူၼ်းၼႂ်းၶွၵ်ႈၼႆႉ ၶဝ်တူၵ်းၶွၵ်ႈ ၶဝ်တူၵ်းၶွၵ်ႈၵၼ်လၢႆ လဵင်ႉၶဝ်ႈ ၶဝ်သုမ်းလၢႆၵူၺ်း ဢဝ်ၵူၼ်းၼႂ်းၶွၵ်ႈၼႆႉ ဢွၵ်ႇမႃးႁဵတ်းသိုၵ်း ၶႃႈတေၵေႃႈသွၼ်။ ၵမ်းၼႆႉ ပရီႇၵူဝ်ႇၸိၼ်ႇၼႆႉၵေႃႈ ၵႂႃႇၸၢင်ႈၵူၼ်းတီႈမီးပိင်ႇၺႃႇၼမ်းၵႃႈတၢင်းၵၢၼ်သိုၵ်း ဢၼ်ၶဝ်ယဝ်ႉၵၢၼ်သိုၵ်း ဢၢႆႈပေႃးၵၢၼ်သိုၵ်းၵၼ်ၼၼ်ႉၶႃႈၼေႃႈ မႃးၸၢင်ႈမႃးသွၼ်မၼ်း ပရီႇၵူဝ်ႇၸိၼ်ႇၵေႃႈ ယိပ်းၵုမ်းၵမ်။ ၵမ်းၼႆႉ ပရီႇၵူဝ်ႇၸိၼ်ႇၼႆႉၵေႃႈ ၸင်ႇလႆႈတင်ႈသိုၵ်းၶိုၼ်ႈမႃးၶႃႈ။ ၵမ်းၼႆႉ ပေႃးဝႃႈ ဢွၼ်တၢင်းသုတ်းၼႆႉ မၼ်းလႆႈၵူၼ်းၼႂ်းၶွၵ်ႈၼေႃႈ ၵူၼ်းတူၵ်းၶွၵ်ႈၵၢၼ်မိူင်းၼႆႉ ၵူၼ်းတူၵ်းၶွၵ်ႈ ၵူၼ်းလၵ်ႉၵူၼ်းၸူၼ်ၼႆႉ ၽူႈယူႇၼႂ်းၶွၵ်ႈၵေႃႈ ပႆႇဝၼ်းတၢႆ ပႆႇတၢင်းတုၵ်ႉၶၶႃႈလႄႈၼေႃႈ။ ပေႃးဢွၵ်ႇမႃးႁဵတ်းသိုၵ်း လႆႈငိုၼ်းလိူၼ်ဢႃႈ။ ၵမ်းၼႆႉ ပရီႇၵူဝ်ႇၸိၼ်ႇၼႆႉၵေႃႈ ဢဝ်ငိုၼ်းတီႈမၼ်းမီးၼၼ်ႉ ၸၢင်ႈၵူၼ်းဢၼ်တေမႃးႁဵတ်းသိုၵ်းမၼ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈ မိူင်းလႂ်မိူင်းလႂ် ၶႂ်ႈႁဵတ်းသိုၵ်း မိူၼ်ၸိူင်ႉဝႃႈ ၵႂႃႇႁဵတ်းသိုၵ်း ယဝ်ႉၽၢႆႇသိုၵ်းဢဝ်ၼႆႉ မၼ်းတေပေႃးၶႃႈလူး မိူင်းပိူၼ်ႈၼႆႉ ပိူၼ်ႈပၼ်ပေႃးၶႃႈလူးၼေႃႈ။ ပေႃးပေႃးမႃးၼႆႉ မႃးႁပ်ႉၸၢင်ႈဢၼ်ၼႆႉ မၼ်းၸင်ႇဝႃႈ တင်ႈၵုမ်ႇပၼီႇၼႆႉႁပ်ႉ ပရီႇၵူဝ်ႇၸိၼ်ႇၼႃႇ ၵွၼ်ႇ ပရီႇၵူဝ်ႇၸိၼ်ႇၼႆႉ သဵတ်ႈသဵၼ်ႈၼႃႇၼေႃႈ သဵတ်ႈသဵၼ်ႈၼႆႉ တေပဵၼ်ဢၢႆႈထႅင်ႈၵေႃႉ ၼူတ်ႇဝႃႈယၢဝ်း ၼူတ်ႇၶွတ်ႇၶွၼ်ႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေတင်ႈ ဢၼ်ၼၼ်ႉတႄႉ မၼ်းပဵၼ်ၸၢဝ်းၶိူဝ်း ၵူၺ်းၵႃႈ မၼ်းယွၼ်းၼႆႉ ယွၼ်းလၢတ်ႈၼေႃႈ ပေႃးဝႃႈ ႁဝ်းၶႃႈသိမ်းလႆႈတီႈၼႆႈၼႆႉ ႁႂ်ႈပၼ်ႁဝ်းဢုပ်ႉပိူင်ႇၼႃႇ မၼ်းၵေႃႈယွၼ်းတီႈပူႇတိၼ်ႇ ပူႇတိၼ်ႇၵေႃႈပၼ်ၼႃႇၼေႃႈ။ မိူဝ်ႈၼၼ်ႉၼႆႉ သဵတ်ႈသဵၼ်ႈၼႆႉ ပရီႇၵူဝ်ႇၸိၼ်ႇၼႆႉ သွင်ၵေႃႉၼႆႉ ၶႃၶဝ်ႈမႃးမၢင်ႇၼႃႇ ၸင်ႇဝႃႈ ၶဝ်ပေႉယူႇၶရဵၼ်းၼႃႇ မိူၼ်တင်းၶႃႈၼေႃႈ။ ၵမ်းၼႆႉ ဝႃႈၼၼ်ၼႃႇ ၸင်ႇဝႃႈ ပေႃးၶဝ်ႁၵ်းလင်ၶိုၼ်းၼႃႇ ပေႃးႁၵ်းလင်ၶိုၼ်းၼႆႉ ၵူၼ်းၵေႃႉဢၼ်ၶႃႈပႅတ်ႈ ဢၼ်ၶႃႈႁႅမ်တၢႆပႅတ်ႈ ပရီႇၵူဝ်ႇၸိၼ်ႇၼႆႉၵေႃႈ ပဵၼ်ပူႇတိၼ်ႇၼိုင်ႈၵေႃႉၼေႃႈ။ ယွၼ်ႉဝႃႈၼႆ ၵမ်းၼႆႉ ပေႃးဝႃႈ မၼ်းဢၢၼ်းမိူဝ်းမိူင်းလူင် မွတ်ႉသၵူဝ်ႇၶဝ်ၼႃႇ ၼႆႉတႄႉ ၶႃႈတေၶႆႈၶိုၼ်းတီႈ မိူဝ်ႈပိူင်ပဵၼ်မႃး လွင်ႈဢၼ်ၶဝ်ၼင်ႇၵၼ်ၶိုၼ်းႁၵ်းလင်ၼၼ်ႉၶႃႈၼေႃႈ။ ၵမ်းၼႆႉ ပရီႇၵူဝ်ႇၸိၼ်ႇၼႆႉၵေႃႈ ဢၼ်တေဢဝ်ႁႅင်းသိုၵ်းၶဝ် မိူဝ်းၼႂ်းဝဵင်းလူင် မိူဝ်းထူပ်းၶွင် မိူဝ်းထူပ်းပရထႃးၼႃးထိပတီး ပူႇတိၼ်ႇ။ ၵမ်းၼႆႉ ပူႇတိၼ်ႇၵေႃႈ ထူဝ်းၽူင်းၵႂႃႇတီႈ လူႇၵႃႇသျဵၼ်ႇၵူဝ်ႇၶႃႈၼေႃႈ ဢၼ်ပဵၼ်ပရထႃးၼႃးထိပတီးၶွင်ပႄႇလႃႇရုတ်ႉၼၼ်ႉၶႃႈၼေႃႈ။ ၵမ်းၼႆႉဝႃႈ မႂ်းၸတ်းၵၢၼ်မၼ်း မႂ်းတူၺ်းဝၢင်းၽႅၼ်ၸတ်းၵၢၼ်မၼ်းလူး မႂ်းႁွင်ႉမၼ်းၵႂႃႇယူႇမိူင်းမႂ်းလူး။ ၵမ်းၼႆႉ ပေႃးဝႃႈၶိင်း ဢၼ်ပဵၼ်ပရထႃးၼႃးထိပတီးၶွင်ယၢင်ႇၼႆႉ မိူင်းယၢင်ႇၼႆႉ တီႈ ပေႃးဝႃႈမၼ်းလႆႈႁပ်ႉၵႂၢမ်းသင်ႇတီႈပူႇတိၼ်ႇၼႆႉ ပႄႇလႃႇရုတ်ႉၼေႃႈ ဢၼ်ပဵၼ်ပရထႃးၼႃးထိပတီးၶွင်ပႄႇလႃႇရုတ်ႉၼႆႉၵေႃႈ ၶိုၼ်းထူဝ်းၽူင်းမႃးႁႃတီႈ ပရီႇၵူဝ်ႇၸိၼ်ႇ။ ၵမ်းၼႆႉ ပရီႇၵူဝ်ႇၸိၼ်ႇၼႆႉ ယႃႇပေမိူဝ်းၼႆၶႃႈၼေႃႈ။ မၼ်း ဢၼ်ပဵၼ် လူႇၵႃႇသျဵၼ်ႇၵူဝ်ႇၼႆႉ ထူဝ်းမႃးၵမ်းသိုဝ်ႈၼႆၶႃႈၼေႃႈ။ ၼႂ်းလတပ်ႉၸၼ်ႉပရထႃးၼႃးထိပတီး မႃးထူဝ်းႁႃသိုၵ်းႁပ်ႉၸၢင်ႈၼႆၵေႃႈ မၼ်းၵေႃႈမီးႁႅင်းၸႂ်ၼႆၶႃႈၼေႃႈ။ ၶိင်းၼႆႉဝႆႉၵႃႈၶႃႈၼၼ်ႉၼႆႉ ၵမ်းၼႆႉ မၼ်းပဵၼ်ပူႇတိၼ်ႇၼႆႉၵေႃႈ လွင်ႈပူႇတိၼ်ႇၼႆႉ ထူဝ်းၵႂႃႇႁႃ ပႄႇလႃႇရုတ်ႉၼေႃႈ လူႇၵႃႇသျဵၼ်ႇၵူဝ်ႇၼၼ်ႉၶႃႈၼေႃႈ။ ၵမ်းၼႆႉ လူႇၵႃႇသျဵၼ်ႇၵူဝ်ႇ ၶိုၼ်းထူဝ်းၽူင်းမႃးႁႃ ဢမေႇရိၵၢၼ်ႇၼႆႉ ၸင်ႇလႆႈႁွင်ႉဢဝ်ပုတ်ႉ ႁွင်ႉဢဝ်ၸႄႇလႅၼ်ႇသၵီႇႁေ ႁွင်ႉဢဝ်ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးႁေ ၵႂႃႇဢုပ်ႇၵၼ် တွၼ်ႈတႃႇသင်ဢႃႈ ႁႂ်ႈပသင်ၸိူဝ်ႉဝႃႈ ယူႇၶရဵၼ်းၼႆႉ ၶဝ်ႈမႃးမၢင်ႇဢီႇရၢၼ်ႇ မၼ်းပဵၼ်ၽွၼ်းလီတႃႇဢမေႇရိၵၢၼ်ႇၶႃႈၼႃႇၼေႃႈ။ ၸိူင်ႉၼၼ်ၼႆႉ ယွၼ်ႉဝႃႈ ဢမေႇရိၵၢၼ်ႇၼႆႉ မၼ်းမၢင်ႇဢီႇရၢၼ်ႇဝႆႉယူႇယဝ်ႉ။ ၵမ်းၼႆႉ ပေႃးဝႃႈ ယူႇၶရဵၼ်းမႃးမၢင်ႇဢီႇရၢၼ်ႇ တေပဵၼ်ၽွၼ်းလီတႃႇဢိတ်ႇသရေးၼေႃႈ။ ၸင်ႇဝႃႈ ဢမေႇရိၵၢၼ်ႇၵေႃႈ တေလႆႈၸွႆႈယူႇၶရဵၼ်း၊ ယူႇၶရဵၼ်းၵေႃႈ တေလႆႈၸွႆႈဢမေႇရိၵၢၼ်ႇ။ ၼင်ႇႁိုဝ် ၶိူင်ႈလၢၵ်ႈၼၢၵ်ႈတၢင်းရတ်ႉသျႃးၼၼ်ႉ တေဢမ်ႇမႃးထိုင်မိုဝ်းဢီႇရၢၼ်ႇ၊ ၼင်ႇႁိုဝ် ဢီႇရၢၼ်ႇၼၼ်ႉ တေဢမ်ႇၸၢင်ႈထုပ်ႉသႂ်ႇ ဢူၺ်းလီၶွင်ဢမေႇရိၵၢၼ်ႇၼႃႇ။ မၼ်းမႃးယုင်ႈယႅင်ႈမူတ်း၊ မၼ်းမႃးၽူင်ႉၵၼ်မူတ်းၶႃႈဝႃႈၼေႃႈ၊ မၼ်းမႃးတွႆႇၵၼ်မူတ်းဝႃႈ။ ၵမ်းၼႆႉ ပေႃးဢီႇရၢၼ်ႇၼႆႉ ဢူၼ်ႈဢွၼ်ႇ ဢိတ်ႇသရေးၼႆႉ တေမီးၶၢဝ်းယၢမ်းလီ။ တႄႇဝႃႈ ဢိတ်ႇသရေးၼႆႉၵေႃႈ မိူဝ်ႈမၼ်း ၼႂ်းမိူဝ်ႈမၼ်းလႆႈတိုၵ်းဢီႇရၢၼ်ႇၼႆႉ ဢိတ်ႇသရေးၼႆႉၵေႃႈ ၸၢင်ႈၶိူင်ႈလၢၵ်ႈၼၢၵ်ႈၼႆႉ ၵႂႃႇပၼ်ယူႇၶရဵၼ်း၊ ယူႇၶရဵၼ်းၶိုၼ်းဢဝ်မႃးထုပ်ႉဢီႇရၢၼ်ႇ ႁဵတ်းၼႆၶႃႈ။ ၵမ်းၼႆႉၼေႃႈ လၢႆးမၼ်း ၵမ်းၼႆႉ သႃႇဢူႇသမ်ႉမၢင်ႇထႅင်ႈတၢင်းၼေႃႈ၊ သႃႇဢူႇသမ်ႉၵႂႃႇမၢင်ႇ တူဝ်တႅၼ်းဢီႇရၢၼ်ႇ ဢၼ်ယူႇၼႂ်းမိူင်းဢီႇရၢၵ်ႈ ယဝ်ႉၵေႃႈ ၵႂႃႇမၢင်ႇႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇ။ သႃႇဢူႇၼႆႉသမ်ႉ ႁပ်ႉမိုဝ်းသွင်ၼႃႈၼေႃႈ။ တၢင်းၼိုင်ႈၼႆႉ ၵႂႃႇၸွႆႈလူင်ပွင်ၸိုင်ႈယေႇမႅၼ်ႇ၊ လူင်ပွင်ၸိုင်ႈယေႇမႅၼ်ႇသမ်ႉ မႃးထုပ်ႉသႂ်ႇၸုမ်းႁူႇတီႇၼႃႇ။ ႁူႇတီႇၼႆႉ ပဵၼ်တူဝ်တႅၼ်းၶွင်ဢီႇရၢၼ်ႇ။ လႄႈ မၼ်းတေမီးထႅင်ႈၸုမ်းၼႂ်းမိူင်းဢီႇရၢၵ်ႈ၊ ဢၼ်ၼၼ်ႉၵေႃႈ ၸုမ်းဢဵၼ်ႁႅင်းယႂ်ႇၼႃႇၶႃႈ ၼႂ်းမိူင်းဢီႇရၢၵ်ႈၼႆႉၵေႃႈ။ ၸုမ်းၼႂ်းမိူင်းဢီႇရၢၵ်ႈၼႆႉသမ်ႉ မၼ်းယိုဝ်းသႂ်ႇပမ်ႉၼမ်ႉမၼ်းၶွင် ႁူင်းၼမ်ႉမၼ်းၼေႃႈ၊ ႁူင်းၼမ်ႉမၼ်းၶွင်သႃႇဢူႇ။ ၵမ်းၼႆႉ ထႅင်ႈတၢင်းၼိုင်ႈသမ်ႉ ၵႂႃႇယိုဝ်းသႂ်ႇ တပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇဝႆႉတီႈၼႂ်းမိူင်းဢီႇရၢၵ်ႈ။ ၵမ်းၼႆႉ ဢၼ်ပဵၼ်ဢမေႇရိၵၢၼ်ႇၼႆႉ သႃႇဢူႇၼႆႉသမ်ႉ မႃးႁူမ်ႈမိုဝ်းၵၼ်သေ ထုပ်ႉၸုမ်းယိပ်းၵွင်ႈၵၢင်ႇ ဢၼ်ပဵၼ်တူဝ်တႅၼ်းၶွင်ဢီႇရၢၼ်ႇ ဢၼ်ယူႇၼႂ်းမိူင်းဢီႇရၢၵ်ႈ။ ၵမ်းၼႆႉ ဢၼ်ပဵၼ်ဢီႇရၢၼ်ႇသမ်ႉ ၶိုၼ်းမႃးထုပ်ႉသႂ်ႇတူဝ်တႅၼ်းဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင် ပႃႇရဵၼ်း ၶူႇဝဵတ်ႉ ယဝ်ႉၵေႃႈ ဢူဝ်ႇမၢၼ်ႇ ယဝ်ႉၵေႃႈ ၵျေႃႇတႅၼ်ႇ ၼေႃႈ။ ၸိူဝ်းၼၼ်ႉၼႆႉ ဢၼ်ပဵၼ်ဢီႇရၢၼ်ႇၵေႃႈ သမ်ႉထုပ်ႉသႂ်ႇတီႈၼႆႈထႅင်ႈ။ ဢဝ်ဝႃႈ ပၢင်တိုၵ်းၼႆႉ မၼ်းမႃးၽူင်ႉၵၼ်မူတ်းယဝ်ႉၶႃႈ မိူဝ်ႈလဵဝ်ၼႆႉၼႃႇ၊ မၼ်းမႃးၽူင်ႉၵၼ်မူတ်းယဝ်ႉ၊ မၼ်းမႃးတွႆႇၵၼ်မူတ်းယဝ်ႉ။ ၵမ်းၼႆႉ ရတ်ႉသျႃးသမ်ႉ လၢၵ်ႈဢဝ်ၵဝ်းလီၼိူဝ်ၶဝ်ႈမႃး ႁဵတ်းၼႆၶႃႈၼေႃႈ၊ ပၢင်တိုၵ်းၼႆႉၶႃႈၼေႃႈ။ ဢၼ်တိုၵ်ႉလွတ်ႈၽေးလႄႈ တိုၵ်ႉၼွၼ်းၵတ်းယဵၼ်ဢဝ်ၼႆႉ မၼ်းမီးၶႄႇတႃၽီၶႃႈၼႃႇ မိူဝ်ႈလဵဝ်ၼေႃႈ။ ၶႄႇတႃၽီ ၵႄႈပၢၼ်ႇႁႂ်ႈၸိူဝ်းၼႆႉ လႆႈပႆႇပေႃးတူင်ႉတႄႉတႄႉၼေႃႈ၊ ပႆႇပေႃးတူင်ႉတႄႉတႄႉ။ ၵဝ်းလီတႂ်ႈဢဝ်ၸိူဝ်းၼႆႉၵေႃႈ ပႆႇပေႃးတူင်ႉ၊ ၵဝ်းလီၼိူဝ်လႆႈၶဝ်ႈမႃးၼႂ်းပၢင်တိုၵ်းၵေႃႈ မၼ်းမႃးၸွႆႈရတ်ႉသျႃးၼၼ်ႉၶႃႈၼေႃႈ။ တႄႇဝႃႈ ဢၼ်တိုၵ်ႉ ၵူၺ်းၵႃႈ ပေႃးဝႃႈ ဢၼ်ၼၼ်ႉတႄႉ မၼ်းယူႇတီႈၶႄႇၼၼ်ႉၶႃႈၼေႃႈ။ ပေႃးၶႄႇၼႆႉ လဵၼ်ႈငဝ်းလၢႆးတူဝ်ၼႆႉၵႂႃႇ တီႈၶႄႇမၼ်းသူင်ႇႁႅင်းသိုၵ်းၶဝ်ႈမႃးၸွႆႈ ၽၢႆႇလႂ်ၽၢႆႇၼိုင်ႈ ဢီႇရၢၼ်ႇၵေႃႈ မၼ်းမႃးၸွႆႈ၊ တႄႇဢဝ်ႁႅင်းသိုၵ်းၸွႆႈ ပဵၼ်ၶႃႈၼေႃႈ။ ဢမ်ႇမႃးၸွႆႈရတ်ႉသျႃး။ ပေႃးၼၼ်ၵေႃႈ ပွင်ႇဝႃႈ ပၢင်တိုၵ်းၼႆႉ ပႆႇထိုင်မၼ်း။ ပေႃးပီ 2070 ၼႆၶႃႈၼေႃႈ၊ ပီ 2070 ၼႆႉ ၶဝ်ဝႃႈ ၶဝ်တေမႃးမၢင်ႇ ၶႄႇၼႆႉ တေသိမ်းထႆႇဝၢၼ်ႇၼႆႉ ၼႆႉ ၶဝ်ၶၢတ်ႈလၢမ်းဝႆႉၵွၼ်ႇၶႃႈၼေႃႈ။ ပီ 2025 ပီ 2030 ၶႃႈၼေႃႈ၊ ဝၢင်းၶၢဝ်းၼိုင်ႈ ပီ 2030 ၼေႃႈ။ မိူဝ်ႈလဵဝ်ၼႆႉ 2026 ၶႃႈၼေႃႈ၊ 2026 ၶႃႈၼေႃႈ။ ပီ 2030 ၼႆႉ ၶႄႇတေသိမ်းထႆႇဝၢၼ်ႇ။ ဢၼ်ၼၼ်ႉၵေႃႈ ဢၼ်ၼၼ်ႉတႄႉ မၼ်းပဵၼ်ၽၢႆႇၵၢၼ်မိူင်း ဢၼ်တီႈပိူၼ်ႈၶၢတ်ႈလၢမ်းဝႆႉ ၵၢၼ်မိူင်းလူင်ၼႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ၶဝ်ၶၢတ်ႈလၢမ်းဝႆႉၵေႃႈ ပေႃးတူၺ်းငဝ်းလၢႆးမၼ်းၼႃႇ ၸွင်ႇမၼ်းလႆႈပဵၼ်ၵႂႃႇလႆႈႁႃႉၼႆၼႆႉ ဢမ်ႇၸၢင်ႈဝႃႈၼင်ႇၶႃႈၼေႃႈ။ ပေႃးဝႃႈ ပီ 2030 ၼႆႉတႄႉၵေႃႈ ဢမ်ႇၸၢင်ႈဝႃႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉၵေႃႈ မႃးဝၢင်းဝႆႉမူတ်းယဝ်ႉၼၼ်ႉၼေႃႈ။ ဢူၺ်းလီၶွင်မၼ်းတင်း ဢမ်ႇဝႃႈတေပဵၼ် ၾီႇလိပ်ႉပိၼ်းၼႆႉ ဝႃႈတေပဵၼ် ၵျႃႇပၢၼ်ႇၼႆႉ ၵဝ်းလီတႂ်ႈၼႆႉ ထႆႇဝၢၼ်ႇၼႆႉ ဢေႃႉသထရေးလီးယႃးၼႆႉ မၼ်းႁွပ်ႇၶႄႇဝႆႉမူတ်းယဝ်ႉၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ထုမ်ႈငိုၼ်းဢဝ် ၶဝ်ဝႃႈ သူင်ႇငိုၼ်း ပွႆႇငိုၼ်းႁႂ်ႈၶဝ်ႈမႃး တႃႇတေႁပ်ႉမိုဝ်းၶႄႇၼႆႉ မၼ်းဝႃႈၼႆဝႆႉၵမ်းလဵဝ်ၶႃႈၼေႃႈ။ တႃႇတေႁပ်ႉမိုဝ်းၶႄႇၼႆႉ သႂ်ႇႁႅင်းငိုၼ်းၶဝ်ႈမႃးထႅင်ႈၼမ်ၼႃႇ တူဝ်ႇၼႄႇထရမ်ႉၼႆႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈၶႄႇ။ ပေႃးၶႄႇၼႆႉ ဢမ်ႇသိမ်းထႆႇဝၢၼ်ႇ ၶႄႇၼႆႉ ဢမ်ႇၵႂႃႇၸွႆႈႁႅင်း ဢမ်ႇဢဝ်ႁႅင်းသိုၵ်းၵႂႃႇၸွႆႈရတ်ႉသျႃး ဢမ်ႇဢဝ်ႁႅင်းသိုၵ်းၵႂႃႇၸွႆႈဢီႇရၢၼ်ႇ ဝႃႈၶႄႇၼႆႉ တိုၵ်ႉယူႇလွတ်ႈၵတ်းယဵၼ်ယူႇ။ ပေႃးဝႃႈၶႄႇၼႆႉ ၵႂႃႇၸွႆႈ ၼႄႈၼွၼ်းၼေႃႈ ပၢင်တိုၵ်းၼႆႉ မၼ်းတိုၼ်းတေထိုင်မိူင်းၶႄႇၼေႃႈ။ တႄႉၼႆႉ ႁဝ်းတူၺ်းလႆႈ ၶႄႇၼႆႉ မၼ်းလႅပ်ႈတေဢမ်ႇႁတ်းဢဝ်ႁႅင်းသိုၵ်းၵႂႃႇၸွႆႈ။ ပေႃးဢဝ်ႁႅင်းသိုၵ်းၵႂႃႇၸွႆႈၵေႃႈ ပၢင်တိုၵ်းမႃးထိုင်မၼ်းၶႃႈၼႃႇ။ ပေႃးပၢင်တိုၵ်းထိုင်မၼ်းယဝ်ႉၼႆ ၽႂ်တေပဵၼ်ၽၢႆႇပေႉၽၢႆႇသုမ်းလႃႇၼႆ ၶႄႇၼႆႉ မၼ်းတိုၼ်းပေႉလႆႈၼႃႇ။ ပေႃးဝႃႈ မၼ်းမီးယူးရူပ်ႉ ပေႃးမီးဢမေႇရိၵႃးၼေႃႈ ၶႄႇမၼ်းၵွတ်ႇၽၢၼ်ႇဢဝ်ၵမ်းလဵဝ်ဢႃႈ။ ယွၼ်ႉဝႃႈၼႆ ၶႄႇၼႆႉ မၼ်းယၢမ်ႈပဵၼ်မိူင်းၵွတ်ႇၽၢၼ်မႃးၵႃႈမႃးၶႃႈလူးၼႃႇ။ မိူဝ်ႈ 70 ပီပၢႆပူၼ်ႉမႃးၼႆႉ ၶႄႇၼႆႉ ပဵၼ်မိူင်းၵွတ်ႇၽၢၼ် မႃးႁႃႁဵတ်းၵိၼ်ၵၢၼ်ၼႂ်းမိူင်းထႆး လႆႈၶဝ်ႈလႆႈၼမ်ႉလႆႈငိုၼ်းမႃးသင် မႃးမိူဝ်းသူင်ႇမိူဝ်းၸွႆႈၵူၼ်းမိူင်းၶဝ်ၼႃႇ။ မိူင်းလႂ်သေဢမ်ႇဝႃႈၶႃႈၼေႃႈ ၵေႃႈၶဝ်ဢမ်ႇပႅတ်ႈၵၼ်ၵေႃႈ ၶႄႇၼႆႉ ၶဝ်ၵႂႃႇမိူင်းလႂ် ၶဝ်ၵေႃႈၵႂႃႇႁႃငိုၼ်းႁႃၶမ်းမိူင်းၼၼ်ႉ ၶိုၼ်းမႃးၸွႆႈၶဝ်။ မိူဝ်ႈၼၼ်ႉၼႆႉ ၶႄႇၼႆႉ တီႈၶဝ်ဝႃႈ ယၢင်ႇၼႆ ၶဝ်ၵွတ်ႇၽၢၼ်ဢႃႈၼႆ မၼ်းပဵၼ်ပၼ်ႁႃၽၢႆႇၼႂ်းဝၢၼ်ႈမိူင်းၶွင်ၶႄႇၶိုၼ်းၼၼ်ႉၵေႃႈ တင်ႈမူႇတင်ႈၸုမ်း ၸုမ်းၼၼ်ႉၸုမ်းၼႆႉ မၢင်ၵၼ်ၶဝ်ႈၵၼ် မၢင်ၵၼ်ၼႆႉၼေႃႈ မၢင်ၵၼ်ၼႆႉ ၽိူဝ်ႇဝႃႈ မဝ်ႇၸိူဝ်ႉတုင်းၼႆႉ မႃးပဵၼ် မဝ်ႇၸိူဝ်ႉတုင်းၼႆႉ ႁဝ်းၼႆႉ ၵႄႈလႆႈပိူၼ်ႈၼႂ်းၵမ်ႇၽႃႇယဝ်ႉ ႁဝ်းဢမ်ႇလူဝ်ႇပိုင်ႈဢိင်ၽႂ်ယဝ်ႉ ၵၢၼ်ၵႃႉၵၢၼ်ၶၢႆ ဢမ်ႇၵႃႉၸူးၽႂ်ၵေႃႈလႆႈ ႁဝ်းႁဵတ်းႁဝ်းၵိၼ်ႁဝ်းၵူၺ်းႁဝ်း ၵူၼ်းမီးၵေႃႈလဵင်ႉၵူၼ်းၽၢၼ် ၵူၼ်းၽၢၼ်ႁဵတ်းၵၢၼ်ပၼ်ၵူၼ်းမီး ဢမ်ႇလူဝ်ႇလႆႈၵႂႃႇပိုင်ႈဢိင်တႃဝၼ်းတူၵ်း ဢမ်ႇလူဝ်ႇလႆႈပိုင်ႈဢိင်ၽႂ် ဢၼ်ၼၼ်ႉပဵၼ်လွၵ်းလၢႆးမဝ်ႇၸိူဝ်ႉတုင်း ဝႃႈၵဝ်ၼႆႉၵဝ်ႁဵတ်း ၵဝ်ၼႂ်းၵၢၼ်သိုၵ်းၵေႃႈ တေႃႇသူႈမႃး တုၵ်ႉၶမႃး ပေႉမႃးယဝ်ႉ။ ပူတ်းပွႆႇမိူင်းၶႄႇလႆႈယဝ်ႉ ဢဝ်မိူင်းၶႄႇပဵၼ်ဢၼ်ၼိုင်ႈ ဢၼ်ၼိုင်ႈဢၼ်လဵဝ်လႆႈမူတ်းယဝ်ႉၼႆ မၼ်းၵေႃႈထၢင်ႇယႂ်ႇတူဝ်ႈၼႃႇၼႃႇ မေႃႇၸေႇတုင်းၼႆႉ ယူးရူပ်ႉၵႃႉၶၢႆတေႃႇႁဝ်း ဢမ်ႇပဵၼ်သင် ႁဝ်းဢမ်ႇၵႃႉၶၢႆတေႃႇယူးရူပ်ႉ ဢမ်ႇၵႃႉၶၢႆတေႃႇဢမေႇရိၵၢၼ်ႇ။ ၵမ်းလိုၼ်းသုတ်းမႃးႁိုဝ်လႃႇၼႆ ပိူဝ်ႈမေႃႇၸေႇတုင်းၼႆႉ တူၵ်းလူင်းၵႂႃႇ တိူင်ႇသဵဝ်ႇၽိင်ၶိုၼ်ႈမႃးၼႃႇ။ တိူင်ႇသဵဝ်ႇၽိင်ၼႆႉ ၵူၼ်းမီးပိင်ႇၺႃႇၶဝ်လူး မၼ်းဢမ်ႇၸႂ်ႈဝႃႈ ၵူၼ်းႁၢႆႉလႆႈမႃးၶဝ်လူးၼေႃႈ။ ၵူၼ်းမီးပိင်ႇၺႃႇ ႁႂ်ႈၵေႃႉယူးရူပ်ႉ ပိုတ်ႇၵၢၼ်ၵႃႉၵၢၼ်ၶၢႆ ပိုတ်ႇၵၢၼ်ၵႃႉၵၢၼ်ၶၢႆတေႃႇဢမေႇရိၵၢၼ်ႇ။ တိူင်ႇသဵဝ်ႇၽိင်ၼႆႉၶႃႈ ႁဵတ်းႁႂ်ႈမိူင်းၶႄႇၵတ်းယဵၼ်ၼႃႇ ႁဵတ်းႁႂ်ႈမိူင်းၶႄႇမၢၵ်ႈမီးၵႂႃႇဝႃႈၼေႃႈ။ ၵေႃႉဢၼ်ႁဵတ်းႁႂ်ႈမိူင်းၶႄႇပဵၼ်ၼမ်ႉၼိုင်ႈသဵင်လဵဝ်လႄႈ ဢုပ်ႉပိူင်ႇလႆႈၼၼ်ႉၼႃႇ ပဵၼ်မေႃႇၸေႇတုင်း။ ၵမ်းၼႆႉ တိူင်ႇသဵဝ်ႇၽိင်ၼႆႉသမ်ႉ